မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 22 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇၶိုပ်ႈၼႃႈ လွင်ႈမေးလူင်ထုပ်ႉမေးၼွႆႉ ထိုင်တီႈပေႃးလူႉသဵင်ႈၼႆၶႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၼႆႉ တေဢွၼ်ဢဝ် ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၾၢင်ႁၢင်ႈတၢင်းယၢမ်ႈ ၽူႈၸၢႆးဢၼ်လီၵူဝ်လႄႈ လီၾၢင်ႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းဢွၼ်တၢင်းၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ မီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးဝႃႈ ၵေႃႉပဵၼ်မေးလူင်ၼႆႉ ပႃးတွင်ႉဝႆႉ 7 လိူၼ်ပၢႆၼႆဢေႃႈ။ လွင်ႈတၢင်းႁူဝ်ယွႆႈပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 20 လိူၼ်ထူၼ်ႈထီႉ 4 ပီ 2025 ၶၢဝ်းယၢမ်းၵၢင်ၼႂ် 7 မူင်းပၢႆ 10 မိၼိတ်ႉ ၸဝ်ႈၼႃႈတီႈပလီႇ ႁူင်းပလိၵ်ႈမိၼ်းပူးရီး လႆႈႁပ်ႉတိူင်ႇလၢတ်ႈဝႃႈ မီးလွင်ႈၽိတ်းမေႃးၵၼ် တီႈႁိမ်းႁွမ်းႁူင်းလိူဝ်သဝ်း ရီႇသွတ်ႉတီႈၼိုင်ႈ တီႈမိၼ်းပူးရီး မိူင်းၵွၵ်ႇ ၵုင်းထဵပ်ႈၼႆၶႃႈဢေႃႈ။ ႁဵတ်းၼၼ်ႁဵဝ်ၵေႃႈ လႆႈလူင်းပိုၼ်ႉတီႈ ၵႂႃႇၵူတ်ႇထတ်းတူၺ်း လႄႈၵေႃႈ ႁူပ်ႉထူပ်းႁၼ် ၵူၼ်းႁဵတ်းၵၢၼ် ႁဵတ်းလွင်ႈမူတ်းသႂ် မႄႈဝၢၼ်ႈ တီႈႁူင်းလိူဝ်သဝ်းတီႈၼၼ်ႈ လႆႈတွင်ႈထၢမ်သေၵေႃႈ လႆႈႁူႉဝႃႈ မိူဝ်ႈၶမ်ႈဝၼ်းထီႉ 19 တီႈပူၼ်ႉမႃးၼၼ်ႉ လႆႈမီးၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢႆးသငူၼ် လႆႈဢွၼ်ဢဝ် ၼၢင်းယိင်းဢၼ်မီးၸိုဝ်ႈဝႃႈ ၼၢင်းသၢဝ်ၽူတ်ႉၸၼၢတ်ႈ မႃးလိုဝ်ႈတီႈႁူင်းလိူဝ်သဝ်း ရီႇသွတ်ႉတီႈၼၼ်ႈ ၸိူင်ႉၼႆဢေႃႈ။ ၽိူဝ်ႇဝႃႈႁွတ်ႈထိုင်မႃး ၵၢင်ၼႂ်ဝၼ်းထီႉ 20 ၶၢဝ်းယၢမ်းမွၵ်ႈ 7 မူင်းပၢႆ တင်းၼၢင်းသၢဝ် ဝႃႇရႃႇဝၼ်း ၵေႃႉပဵၼ်မေးလူင်ၶႃႈၼေႃႈ ၵေႃႈၸွမ်းမႃးႁႃ ၵေႃႉပဵၼ်ၽူဝ် မိူၼ်ၸိူင်ႉၼင်ႇဝႃႈ ႁဵတ်းသင်လႄႈ ၶမ်ႈဝႃးၼႆႉ ၵေႃႉပဵၼ်ၽူဝ် ဢမ်ႇပေႃးႁေႃပေႃးႁိူၼ်းၼၼ်ႉၼႃႇၼေႃႈ မၼ်းၼၢင်းၵေႃႈ ဢွၵ်ႇၸွမ်းႁႃၼႆသေလႄႈ ၽိူဝ်ႇဝႃႈမႃးထိုင်တီႈႁူင်းလိူဝ်သဝ်းတီႈၼၼ်ႈၼႆၵေႃႈ လႆႈမႃးႁူပ်ႉထူပ်းႁၼ်ၽူဝ်ၸဝ်ႈၵဝ်ႇၼႆႉ ယူႇၸွမ်းၼၢင်းယိင်းထႅင်ႈၼၼ်ႉၼႃႇၼႃႇ ႁဵတ်းလႄႈၵေႃႈ လႆႈမီးလွင်ႈၽိတ်းမေႃးၵၼ် ႁဵတ်းလႄႈ ၵေႃႉပဵၼ်မေးလူင်ၼႆႉၵေႃႈ ထုပ်ႉလၢၵ်ႈၸၼ် တွႆႇၵေႃႉပဵၼ်မေးၼွႆႉ ႁဵတ်းၼႆ ထိုင်တီႈလႆႈမၢတ်ႇၸဵပ်း ႁဵတ်းလႄႈ မီးၵူၼ်းဢဝ်တူဝ်မၼ်းၼၢင်းၼႆႉ သူင်ႇၵႂႃႇတီႈႁူင်းယႃ ယဝ်ႉၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇတီႈႁူင်းယႃၼႆၶႃႈဢေႃႈ။ ၽိူဝ်ႇဝႃႈထိုင်မႃးၼႂ်းဝၼ်းထီႉ 21 လိူၼ်ထူၼ်ႈထီႉ 4 ပီ 2025 ၵေႃႉပဵၼ်မႄႈလႄႈ ယၢတ်ႈပီႈၼွင်ႉၶွင် ၼၢင်းသၢဝ်ၽူတ်ႉၸၼၢတ်ႈ ၽူႈတၢႆၶႃႈၼေႃႈ ၵေႃႈလႆႈၵႂႃႇတီႈႁူင်းယႃ ပိူဝ်ႈတႃႇၵႂႃႇႁပ်ႉဢဝ်ၶၢပ်ႈတူဝ်မၼ်းၼၢင်းၼႆႉ မႃးတီႈဝတ်ႉ ပိူဝ်ႈတႃႇတေႁႅၼ်းလူတၢၼ်းပၼ် ၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၼၢင်းသၢဝ်ပၢင်ဢွၼ်ႇ ဢႃႇယုလႆႈ 48 ပီ ၵေႃႉပဵၼ်မႄႈၽူႈတၢႆၵေႃႈ လၢတ်ႈၼႄဝႃႈ လုၵ်ႈယိင်းသၢဝ်ၶဝ်ၼႆႉ လႆႈဢုပ်ႇၸွမ်းၽူႈၸၢႆးၼႆႉ လႆႈမွၵ်ႈ 1 ဝူင်ႈ။ ၸွမ်းၼင်ႇၵေႃႉဢၼ်မႄႈလႆႈႁူႉတႄႉၵေႃႈဝႃႈ ၾၢႆႇၽူႈၸၢႆးၼႆႉ လႆႈပႅတ်ႈလႆႈၽႄတၢင်းၵၼ်တင်းမေးယဝ်ႉ ၵူၺ်းၵႃႈဝႃႈ ၾၢႆႇတၢင်းမေးတႄႉ ဢမ်ႇယွမ်း ႁဵတ်းၼႆၼေႃႈ။ ၵွပ်ႈၼၼ်လႄႈ ၵေႃႉပဵၼ်မႄႈၽူႈတၢႆတႄႉၵေႃႈ ၶႂ်ႈယွၼ်းလွင်ႈၽဵင်ႇပဵင်းပဵၼ်ထမ်းၼႆဢေႃႈ။ ၵွပ်ႈပိူဝ်ႈဝႃႈ လုၵ်ႈတူဝ်ၸဝ်ႈၵဝ်ႇၼၼ်ႉ ဢမ်ႇလႆႈပဵၼ်မေးၼွႆႉ တိုၵ်ႉႁႃဢုပ်ႇတင်းၽူႈၸၢႆးလႆႈမွၵ်ႈ 1 ဝူင်ႈၵႃႈၼၼ်ႉၵူၺ်း ဢမ်ႇပႆႇၵိုင်ႇလီႁွင်ႉဝႃႈ မေးယူဝ်ႉ ဝႃႈၼင်ႇၼႆဢေႃႈ။ ၵေႃႉပဵၼ်မႄႈလၢတ်ႈဝႃႈ ႁဵတ်းသင်လႄႈ မိူဝ်ႈၽွင်းတီႈဢၼ်ၵေႃႉပဵၼ်လုၵ်ႈယိင်းၶဝ် ထုၵ်ႇၺႃးမေးလူင်ပေႃးထုပ်ႉႁဵတ်းႁၢႆႉယူႇၼၼ်ႉ ဢမ်ႇမႃးၸွႆႈၼၼ်ႉၼႃႇၼေႃႈ။ ၵေႃႉပဵၼ်မႄႈတႄႉၵေႃႈ ငိၼ်းၸႂ်လမ်ၼႃႇ ႁဵတ်းၼႆၼေႃႈ။ ပွႆႇႁႂ်ႈလုၵ်ႈယိင်းသၢဝ်ၶဝ်ၼႆႉ ထုၵ်ႇၺႃးပေႃးထုပ်ႉႁဵတ်းႁၢႆႉယူႇ ႁဵတ်းၸိူင်ႉၼႆ မၼ်းပိူင်ႈၵၼ်တင်း မိူဝ်ႈမႃးႁပ်ႉလုၵ်ႈယိင်းၶဝ်ၵႂႃႇၼွၼ်းၵႂႃႇႁၢင်ႈၼၼ်ႉတႄႉၵေႃႈ မႃးႁပ်ႉၵႂႃႇလီလီသင်သင်ၸိူင်ႉၼႆ ႁဵတ်းၼႆၼေႃႈ။ ႁဵဝ်ၵေႃႈ ဢၼ်ပဵၼ်ဢူၺ်းၵေႃႉၶွင်မေးလူင်ၼၼ်ႉၵေႃႈ ဢမ်ႇၶဝ်ႈၸွႆႈ ၸုၵ်းႁႄထၢႆႇၶလိပ်ႉယူႇ ႁဵတ်းၼႆၼေႃႈ။ ႁႅင်းလႄႈ ဢမ်ႇၵႂႃႇၸွႆႈ ၼၢင်းၵေႃႉၼၼ်ႉၼၼ်ႉၼႃႇၼေႃႈ မိူဝ်ႈၽွင်းတီႈထုၵ်ႇၺႃးႁဵတ်းႁၢႆႉယူႇၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ၵေႃႉပဵၼ်မႄႈၽူႈတၢႆတႄႉၵေႃႈ ၶႂ်ႈႁႂ်ႈၸဝ်ႈၼႃႈတီႈၶဝ်တူၺ်းပၼ်ႁႄ ၶပ်းၶိုင်ႁဵတ်းသၢင်ႈပၼ် ႁႂ်ႈလႆႈႁပ်ႉလွင်ႈၽဵင်ႇပဵင်းပဵၼ်ထမ်းသေၵမ်း ဝႃႈၼႆဢေႃႈ။ ၵဵဝ်ႇၵပ်းပႃးလွင်ႈၼႆႉ ဢၼ်ပဵၼ်ဢူၺ်းၵေႃႉၽူႈတၢႆၵေႃႈ ၶႆႈၼႄဝႃႈ တၢင်းၾၢႆႇၽူႈၸၢႆးၼႆႉၼႃႇ လႆႈလၢတ်ႈတီႈ ဢၼ်ပဵၼ်ဢူၺ်းၵေႃႉမၼ်း ဢၼ်ပဵၼ်ၽူႈယိင်းၶႃႈၼေႃႈ ဢၼ်ၼၢင်းသၢဝ်ၽူတ်ႉၸၼၢတ်ႈၼၼ်ႉဝႃႈ လႆႈၽႄတၢင်းၵၼ်တင်းမေးယဝ်ႉၼၼ်ႉၼႃႇ။ ၵမ်းၼႆႉ ၶဝ်ၵေႃႈလႆႈဢုပ်ႇၵၼ် လႆႈမွၵ်ႈ 1 ဝူင်ႈၸိူဝ်းၼႆႉၶႃႈ။ ၵမ်းၼႆႉ ဢၼ်တၢင်းၾၢႆႇမေးလူင်ၼၼ်ႉၵေႃႈ ယၢမ်ႈမႃးလၢတ်ႈတီႈ ဢၼ်ၼၢင်းသၢဝ်ၽူတ်ႉၸၼၢတ်ႈၼၼ်ႉယူႇဝႃႈ ယႃႇပေမႃးယုင်ႈၸွမ်းၽူဝ်ၶဝ် ႁဵတ်းၼႆၼၼ်ႉၼႃႇၼေႃႈ။ ႁဵတ်းၼႆႁႄလႄႈ ဢၼ်ပဵၼ်ၼၢင်းၼၼ်ႉၵေႃႈ ၶိုၼ်းမႃးလၢတ်ႈတီႈၽူႈၸၢႆးဝႃႈ မေးသူမႃးလၢတ်ႈၸိူင်ႉၼႆၸိူင်ႉၼႆ သူၵေႃႈၵႂႃႇၸူးမေးသူၶိုၼ်းလႄႈ ႁဵတ်းၼႆ။ ၵမ်းၼႆႉ ၾၢႆႇၽူႈၸၢႆးၵေႃႈလၢတ်ႈဝႃႈ ဢမ်ႇပေႃးၵႂႃႇယဝ်ႉ ၵွပ်ႈပိူဝ်ႈဝႃႈ လႆႈၽႄတၢင်းၵၼ် လႆႈၽၢတ်ႇၵၼ်ၶၢတ်ႇယဝ်ႉ ႁဵတ်းၼႆၼေႃႈ။ ႁႄလႄႈ တၢင်းၾၢႆႇၸၢႆးၵေႃႈဝႃႈ ႁဝ်းတေလိူၵ်ႈသူ ၼႆ လၢတ်ႈတီႈဢၼ်ၼၢင်းမေးၼွႆႉၼၼ်ႉ ဝႃႈ ၸိူင်ႉၼင်ႇၼႆၼႆၶႃႈဢေႃႈ။ ႁဵတ်းၼၼ်ႁဵဝ်ၵေႃႈ ၽိူဝ်ႇဝႃႈထိုင်မႃးဝၼ်းထီႉ 20 ၵေႃႈလႆႈၵိူတ်ႇၶိုၼ်ႈပိူင်ပဵၼ် ၸိူင်ႉၼင်ႇၼၼ်ၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ လႄႈ မတိၶျူၼ်း ဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ လႆႈႁၼ်လၢႆလၢႆၵေႃႉၶႃႈၼေႃႈ ၵေႃႈပၼ်တၢင်းႁၼ်ထိုင် မၢင်ၸိူဝ်းၵေႃႈ ႁၼ်ၸႂ်မေးလူင်ၼေႃႈ။ ၾၢႆႇၼိုင်ႈၵေႃႈ သမ်ႉပႃးတွင်ႉဝႆႉႁေ ၽူဝ်ၵေႃႈ သမ်ႉမႃးႁဵတ်းၸိူင်ႉၼႆထႅင်ႈ မၼ်းၼၢင်းၵေႃႈ တေၸႂ်ၸႃႉၸႂ်လမ်ႁိုဝ် ၸႂ်ၸႃႉၸႂ်လမ်ၼႃႇ ႁဵတ်းၼႆၼေႃႈ။ ၵမ်းၼႆႉ မၢင်ၸိူဝ်းၵေႃႈဝႃႈ ဢီးလူၼၢင်း ဢၼ်ၼၢင်းၵေႃႉၼၼ်ႉ မၼ်းၼၢင်းတေဢမ်ႇႁူႉႁိုဝ် ႁဵတ်းၼႆၼႃႇၼေႃႈ။ မၢင်ၸိူဝ်းၵေႃႈဝႃႈ တၢင်းၽိတ်းၼႆႉ ယူႇတီႈၽူႈၸၢႆးၵူၺ်း ၼၼ်ႉၼႃႇၼေႃႈ။ မၢင်ၵေႃႉၵေႃႈဝႃႈ မေးလူင်ဢမ်ႇၵိုင်ႇလီႁဵတ်းႁၢဝ်ႈႁႅင်းၸိူင်ႉၼႆ ပေႃးဝႃႈပဵၼ်ႁဵတ်းၼႆမႃးယဝ်ႉ သမ်ႉတေႁဵတ်းႁိုဝ် ၼၼ်ႉၼႃႇၼေႃႈ။ ၾၢႆႇၼိုင်ႈၵေႃႈ သမ်ႉပႃးတွင်ႉဝႆႉ ပဵၼ် 7 လိူၼ်ပၢႆယဝ်ႉ ႁဵတ်းၼႆ။ ဢေႃႈၶႃႈ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈမႃးလႆႈယူႇၼႆၶႃႈၼေႃႈ။ ၼႂ်းတွၼ်ႈၼႆႉၶႃႈ လႆႈႁၢင်ႈႁႅၼ်းမႃးပႃး တၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈ ၾၢင်ႁၢင်ႈၽူႈၸၢႆး ဢၼ်လီၵူဝ်လႄႈ လီၾၢင်ႉၼႆဢေႃႈ။ ၶေႃႈထီႉၼိုင်ႈၶႃႈ ၽူႈၸၢႆးတီႈဢၼ်မီးၾိင်ႈယၢမ်ႈၶႃႈၼေႃႈ မီးလွင်ႈလပ်ႉၸိူင်ႉၼႆ မီးသင်ၵေႃႈ ဢမ်ႇလၢတ်ႈသိုဝ်ႈၸိူင်ႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ် ၶေႃႈမုၼ်းသုၼ်ႇတူဝ်ၶဝ်ၶႃႈၼေႃႈ ယူႇတီႈလႂ်သင်သိင်ၸိူင်ႉႁိုဝ်ၼႆ ၶဝ်ၵေႃႈဢမ်ႇလၢတ်ႈသိုဝ်ႈသိုဝ်ႈ ႁဵတ်းၼႆၼေႃႈ။ ဢၼ်ၼႆႉၵေႃႈ ႁႂ်ႈလႆႈသတိၼႆၶႃႈ။ ၵမ်းၼႆႉ ၶေႃႈထီႉသွင်ၵေႃႈ မႃးမႃးႁၢႆႁၢႆၼၼ်ႉၼႃႇၼေႃႈ။ ၶေႃႈထီႉသၢမ်ၼႆႉၵေႃႈ ပဵၼ်ၵူၼ်းၸႂ်ၼမ်ၶႃႈၼေႃႈ ပဵၼ်ၵူၼ်းလၢႆၸႂ်ၼႆၶႃႈၼႃႇ။ မၢင်ၵေႃႉၼႆႉ မီးၼႃႈႁိူၼ်းယူႇယဝ်ႉၵေႃႈ ၵွၼ်ႇလၢတ်ႈပိူၼ်ႈဝႃႈဢမ်ႇမီး မီးၸူႉယူႇၵေႃႈဝႃႈဢမ်ႇမီး မီးမေးယူႇၵေႃႈဝႃႈဢမ်ႇမီးၼႆ ပေႃးလၢတ်ႈငၢႆႈငၢႆႈၵေႃႈ ၵူၼ်းၸႂ်ၼမ်ၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသီႇၶႃႈ ဢမ်ႇဢွၼ်ၵႂႃႇတၢင်းလႂ်ၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇဝႃႈ လၵ်ႉလွမ်ဢုပ်ႇဝႆႉ ႁဵတ်းၸိူင်ႉၼၼ်ၵူၺ်းၼႆၶႃႈ။ ၶေႃႈထီႉႁႃႈၼႆႉၵေႃႈ ဢမ်ႇပေႃးတၼ်းၼေႃႈ။ ၵမ်းၵေႃႈဝႃႈၵၢၼ်ၼမ် ၵမ်းၶၢဝ်းၼႆႉၵေႃႈဢမ်ႇတၼ်း ၶၢဝ်းၼႆႉၵေႃႈဢမ်ႇတၼ်းၼႆၶႃႈၼေႃႈ။ ပေႃးဝႃႈသိုပ်ႇၾူၼ်းႁႃ မၢင်ပွၵ်ႈၵေႃႈဢမ်ႇႁပ်ႉ ယဝ်ႉၵေႃႈၸင်ႇၶိုၼ်းထူဝ်းမႃးၶိုၼ်း ႁဵတ်းၼႆ။ ပေႃးဝႃႈမီးၾၢင်ႁၢင်ႈၸိူင်ႉၼႆၵေႃႈ ႁႂ်ႈလႆႈသတိၼႆၶႃႈ။ လႄႈ ၶေႃႈထီႉႁူၵ်းၼႆၶႃႈ မေႃလၢတ်ႈၼႃႇၼေႃႈ။ ႁဝ်းၼႆႉႁၵ်ႉသူ ႁဝ်းၼႆႉၸိုၵ်းသူ ႁဝ်းၼႆႉ မေႃလၢတ်ႈမေႃၸႃၼႃႇ ႁဵတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈလႆႈသတိၼႆၶႃႈ။ ၶေႃႈထီႉၸဵတ်းၼႆႉၵေႃႈ မိုဝ်းယၢဝ်းၼႆၶႃႈၼေႃႈ။ ဝၵ်ႉဝၵ်ႉတၢဝ်းတၢဝ်း မိူၼ်ၼင်ႇဝႃႈ ၸင်ႇႁႃႁူႉၸၵ်းၵၼ်လၢႆဝၼ်းၵူၺ်းၶႃႈၼေႃႈ။ ဝၵ်ႉဝၵ်ႉတၢဝ်းတၢဝ်း ႁေ ယဝ်ႉၵေႃႈ ၸူဝ်းၵႂႃႇၼွၼ်းၵႂႃႇႁၢင်ႈ ဝႆးၼႃႇၼၼ်ႉၼေႃႈ။ ဢၼ်တႄႉမၼ်း ၵူၼ်းၼႆႉ ပေႃးႁၵ်ႉၵၼ်တႄႉၼႆႉ ပိူၼ်ႈၵေႃႈၵႂႃႇလွႆးလွႆးၵေႃႈလႆႈယူႇ ႁဵတ်းၼႆၼၼ်ႉၼေႃႈ။ ၵမ်းၼႆႉ ၶေႃႈထီႉပႅတ်ႇၼႆႉၵေႃႈ ၼႆႉ ၸူဝ်းၵႂႃႇၼွၼ်းၸွမ်းၵမ်းလဵဝ်ၼႆၼေႃႈ။ ႁူႉၸၵ်းၵၼ် ဢမ်ႇႁိုင်သင်ၼေႃႈ ၵေႃႈၸူဝ်းၵႂႃႇၼွၼ်းၸွမ်းယဝ်ႉ ႁဵတ်းၼႆ။ ၵမ်းၼႆႉ ၶေႃႈထီႉၵဝ်ႈၶႃႈ ၸႂ်ပိတ်းၸႂ်ပွတ်း ၸႂ်ၸႃႉငၢႆႈၼေႃႈ။ ၶေႃႈထီႉ 10 ၼႆႉၵေႃႈ ၾၢင်ႁၢင်ႈတၢင်းယၢမ်ႈၼႆႉ ဝၼ်းၼိုင်ႈလႄႈဝၼ်းၼိုင်ႈၵေႃႈ ဢမ်ႇမိူၼ်ၵၼ်ၼၼ်ႉၼႃႇၼေႃႈ။ မိူၼ်ၼင်ႇမၢင်ပွၵ်ႈၵေႃႈ လႅပ်ႈလီၼႃႇ ၽိူဝ်ႇထႅင်ႈပွၵ်ႈမႃးၵေႃႈ ဢမ်ႇလီ ၽႃႇမိုဝ်းပဵၼ်လင်မိုဝ်း ႁဵတ်းၸိူင်ႉၼႆၵေႃႈ ႁဵတ်းၸိူင်ႉၼႆၼႃႇၼေႃႈ။ ဢၼ်ၼႆႉၵေႃႈပဵၼ်ၶေႃႈထီႉ 10 ၼႆၶႃႈဢေႃႈ။ ပေႃးဝႃႈပီႈၼွင်ႉႁဝ်းၶႃႈ ႁူပ်ႉထူပ်းၺႃးၸိူင်ႉၼႆၼႆၵေႃႈ ႁႂ်ႈလႆႈသတိၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉ ဢၼ်မီးၸိုဝ်ႈဝႃႈ ၸႃႇသီႇဢူဝ်ႇ ၼႆ လႆႈတႅမ်ႈတၢင်ႇဝႆႉၶႃႈၼေႃႈ။ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉတိူၼ်ထိုင်ပၼ် သၢဝ်သၢဝ်ၶဝ်ၼႆၶႃႈၼေႃႈ ၵေႃႈသိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈ။ ယိၼ်းၸူမ်းၼမ်ၼမ်ၶႃႈၼေႃႈ။ မႂ်ႇသုင်ၶႃႈ။